မႂ်ႇသုင်တင်းမူတ်းတင်းသဵင်ႈၶႃႈ။ ဝၼ်းၼႆႉတေမႃးလၢတ်ႈၼႄလၢႆးသႂ်ႇမၢၵ်ႇၵွင်ႈ လႄႈႁဵတ်း ID ၼႃႇ။ တေဢွၼ်တၢင်းသုတ်းမႃးတီႈမၢၵ်ႇလွင်ႈၶႃႈၼႃႇ။ ပေႃးမႃးမိူဝ်ႈၼႆႉ ႁဝ်းမႃးတီႈၼႆႈၶႃႈ။ ပေႃးဢွၵ်ႇမႃးမိူဝ်ႈၼႆႉ ႁဝ်းမႃး ရီႇၵျိတ်ႉသတႃႇ ၼႃႇၶႃႈ။ မႃးတီႈၼႆႈၶႃႈၼႃႇ။ မၼ်းတေမီးဝႃႈ ရီႇၵျိတ်ႉသတႃႇ ၶႃႈ။ Log in with another account ယဝ်ႉၵေႃႈ ၶဝ်ႈတီႈၼႆႈၶႃႈၼေႃႈ။ ယဝ်ႉၵေႃႈ ရီႇၵျိတ်ႉသတႃႇ ၼၢဝ်းၶႃႈၼေႃႈ။ ယဝ်ႉၵေႃႈ မႃးသႂ်ႇမၢႆဢီးမေးလ်ၶႃႈ။ မၢႆဢီးမေးလ် မၼ်းတေၸႂ်ႉသႂ်ႇသွင်ဢၼ်ၶႃႈၼေႃႈ။ ဢူဝ်ႇၶေႇ တေလႆႈသႂ်ႇမိူၼ်ၵၼ်ၶႃႈၼေႃႈ။ ဢီးမေးလ်ႁဝ်းသႂ်ႇသွင်ဢၼ်။ ပေႃးယဝ်ႉၵေႃႈ ရီႇၵျိတ်ႉသတႃႇၶႃႈ။ ပေႃးယဝ်ႉ ႁဝ်းပႂ်ႉဢဝ်ၵူၵ်ႉမႃးၼႃႇ၊ ၵူၵ်ႉႁူၵ်းတူဝ်ၶႃႈၼေႃႈ။ ၵူၵ်ႉၼႆႉ ၶဝ်တေသူင်ႇမႃးၼႂ်းဢီးမေးလ်။ ဢူဝ်ႇၶေႇၶႃႈ ပေႃးၶဝ်ႈမႃးၼႂ်းဢီးမေးလ်ႁဝ်း တေလႆႈႁၼ် ပိူၼ်ႈ မၼ်းတေသူင်ႇမႃးၵူၵ်ႉမိူၼ်ၼႆၶႃႈ ႁူၵ်းတူဝ်ၶႃႈၼေႃႈ။ 34711177 မႃးတႅမ်ႈသႂ်ႇတီႈၼႆႈၶႃႈ။ 347177 ၶႃႈၼေႃႈ။ ပေႃးယဝ်ႉၵေႃႈ သပ်ႉမိတ်ႉ။ ဢူဝ်ႇၶေႇ ပေႃးသပ်ႉမိတ်ႉယဝ်ႉၵေႃႈ ၼဵၵ်းဢူဝ်ႇၶေႇ။ ပေႃးၼဵၵ်းဢူဝ်ႇၶေႇယဝ်ႉၵေႃႈ ၸိုဝ်ႈႁဝ်းၼႆႉ ၶႂ်ႈသႂ်ႇထႅင်ႈၵေႃႈလႆႈၶႃႈၼႃႇ။ ၸိုဝ်ႈႁဝ်းၼႆႉ ၶႂ်ႈသႂ်ႇ ဢူဝ်ႇၶေႇ သႂ်ႇၼႆႉၶႃႈ ဢမ်ႇလၢႆၶႃႈၼေႃႈ။ ဢူဝ်ႇၶေႇ ႁၢင်ႈၼႆႉ တေဢဝ်လႂ်ၵေႃႈလႆႈၶႃႈၼႃႇ။ ႁၢင်ႈမီးမူတ်းယဝ်ႉၼႃႇ။ ဢဝ်ဢၼ်ၼႆႉၶႃႈ ဢၼ်ၼႆႉၶႃႈ။ ဢူဝ်ႇၶေႇ ဢႅတ်ႉၾရႅၼ်ႉၵေႃႈလႆႈ လႆႈမႃးၶႃႈၼေႃႈ။ ၼႆႉၶႃႈ ဢူဝ်ႇၶေႇ လၢႆးၶဝ်ႁဵတ်းၼႆၶႃႈၼေႃႈ။ လၢႆးဝႆႉပၼ်မၢတ်ႈတိုၵ်းၶဝ်။ ဢူဝ်ႇၶေႇ ၸိူင်ႉၼႆ သိုဝ်ႉဢဝ်ၶႃႈ သိုဝ်ႉမူတ်းၶႃႈ သိုဝ်ႉဢဝ် ၸိူင်ႉၼႆ သိုဝ်ႉၶႃႈၼေႃႈ။ ႁဝ်းတေလႆႈၵႂႃႇတိုၵ်းပိူၼ်ႈ ယဝ်ႉၵေႃႈ ၼႃႇ ႁႂ်ႈတေလႆႈသဵင်ႈ ၸိူင်ႉၼႆ ယႃႇလႆႈၶႃႈၼႃႇ ပေႃးမီးငိုၼ်းၼႃႇမႃး ယႃႇသဵင်ႈ။ ဢူဝ်ႈ ၼႆႉ ၸွင်ႇႁႂ်ႈသိုဝ်ႉၼႃႇ။ တီႈၼႆႈ ဢႃႇမီႇၶႃႈၼေႃႈ။ ဢႃႇမီႇၼႆႉ မၼ်းတေ တီႈႁဝ်းသိုဝ်ႉၵူၼ်းႁဝ်းၼၼ်ႉ ၼႆႉမၼ်းတေပဵၼ် ၵူၼ်းႁဵတ်းၵၢၼ်ၸိူဝ်းၼႆႉ ဢဝ်မႃးၼဵၵ်း ၵူၼ်းပႂ်ႉယၢမ်းႁဝ်းၼႃႇ။ ဢူဝ်ႇၶေႇ မူတ်းယဝ်ႉၶႃႈၼေႃႈ။ ႁဝ်းၸင်ႇပႆမႃးသိုဝ်ႉဢဝ်ၶႃႈ ဢၼ်ပဵၼ်ႁူဝ်ၼႆႉ ၼိုင်ႈတူဝ်ၼႆႉ 50 50 ႁဵတ်းၼႆၶႃႈ။ တွၼ်ႈတႃႇလၢႆးသႂ်ႇ ID မၼ်းတႄႉ ႁဵတ်းၼႆၶႃႈ။ မီးၸိူင်ႉၼႆၶႃႈ။ မႂ်ႇသုင်တင်းမူတ်းတင်းသဵင်ႈၶႃႈ။